မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႃးယဝ်ႉၶႃႈ မႃးယဝ်ႉၶႃႈ။ ႁၼ်ၼေႃႈၶႃႈ လႆႈႁၼ်ပေႃႈမႄႈပီႈၼွင်ႉၶဝ်လႄႈ ပႆႇတၵ်ႉသဵင်။ ႁၼ်ၼေႃႈၶႃႈ ႁၼ်ၼေႃႈၶႃႈ။ မိူဝ်ႈၼႆႉၵေႃႈ တူဝ်တၼ်းလီၵေႃႈ တေဢွၵ်ႇမႃး လၢတ်ႈလွင်ႈမၢႆၸၢၵ်ႈလၢတ်ႈ တူဝ်ၼပ်ႉ မီးၽွၼ်းလီ လႄႈ ၽွၼ်းႁၢႆႉ ၸိူင်ႉႁိုဝ်ၽွင်ႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ ၸႂ်ႉၽူင်း ၵူႈၵေႃႉၵူႈၵူၼ်းၼေႃႈ၊ ၵူႈၵေႃႉမီးၽူင်း။ ၶႃႈတေမႃးလၢတ်ႈလွင်ႈမၢႆၽူင်း။ ၶႃႈၸိုဝ်ႈႁွင်ႉ သြႃႇမိူင်းလီ ဢမ်ႇၼၼ်ၵေႃႈ ၶူးမိူင်းလီ ယူႇတီႈၵဵင်းမႆႇ ယူႇတီႈႁူင်းႁဵၼ်းပႃႇပဝ်ႉ ၵဵင်းမႆႇ မိူင်းထႆး၊ ဢမ်ႇၼၼ်ၵေႃႈ ၵျွင်းပႃႇပဝ်ႉ ၵဵင်းမႆႇ မိူင်းထႆး ၼႃႈ၊ တင်းၵျွင်းတင်းႁူင်းႁဵၼ်း တီႈလဵဝ်ၵၼ်။ ၶႃႈတေမႃးလၢတ်ႈလွင်ႈတူဝ်ၼပ်ႉ မၢႆၽူင်း ပေႃးၸႂ်ႉယဝ်ႉ ဢၼ်လႂ်လီ ဢၼ်လႂ်ႁၢႆႉ ၼႃႈ။ ၶႃႈတေလၢတ်ႈၼႄ သူၸဝ်ႈႁဝ်းလႆႈႁူႉဝႆႉ တေလႆႈသတိ ဝႃႈယေႃးၵႃႇ မႃးၸွမ်းသၽႃႇဝ။ ယေႃးၵႃႇၼႆႉ မႃးၸွမ်းလၢႆမဵဝ်းၼႃႇၶႃႈ။ ပေႃးဝႃႈယူႇမိူင်းတႆး ႁဵတ်းသူၼ်ၽၵ်းၵိၼ်ၼႆတႄႉ ဢႃႇယုယိုၼ်းယၢဝ်း ပၢႆးယူႇလီၶႅမ်ႉထူၼ်ႈဢႃႉ။ ၵွပ်ႈပိူဝ်ႈဝႃႈ ၽၵ်းဢၼ်ႁဝ်းၽုၵ်ႇတီႈမိူင်းတႆးၼၼ်ႉ မၼ်းမီးၶီႈဝူဝ်း ၶီႈၵႂၢႆး ၵႃႈၼၼ်ႉၼႃႇ ႁဝ်းသႂ်ႇ မၼ်းပေႃးၵိၼ်ဢဝ် ဢသၢၵ်ႈယၢဝ်း ပဵၼ်ယႃႁႅင်း ယူႇလီၵိၼ်ဝၢၼ်။ ၵူၺ်းၵႃႈ ပေႃးမႃးယူႇမိူင်းထႆးၼႆႉ ၽၵ်းၶဵဝ်ၵူႈမဵဝ်းၼႆႉ ၶဝ်သႂ်ႇ ၶဝ်သိတ်ႇဢီႈယႃ ၼႃႇ သိတ်ႇဢီႈယႃ။ မိူဝ်ႈၶဝ်ၽုၵ်ႇ ၶဝ်ၵေႃႈသိတ်ႇဢီႈယႃ ႁႂ်ႈဝူင်ႈႁႂ်ႈမႅင်း ယႃႇပေယႃႉၼၼ်ႉ။ ၵေႃႈယႃဝိူဝ်ႇ ဢၼ်ပိူၼ်ႈသိတ်ႇမူင်ႈသိတ်ႇမႅင်းၼၼ်ႉ မၼ်းတူၵ်းၶၢင်ႉယူႇၼႂ်းၽၵ်းၵူႈမဵဝ်း။ ၸင်ႇဝႃႈ ႁဝ်းၶႃႈယူႇမိူင်းထႆးၼႆႉ ပေႃးၸူးၸႂ်ၼႆႉ ဢမ်ႇၶႂ်ႈယူႇၶႃႈ မိူင်းထႆးၼႆႉ။ ပေႃးၸူးၸႂ်ၼႆႉ ၶႂ်ႈမိူဝ်းယူႇမိူင်းတႆးႁဝ်း။ မိူင်းတႆးၼႆႉ ၽုၵ်ႇၽၵ်းၵိၼ် လွတ်ႈၽေးလီၼႃႇ။ ၽုၵ်ႇၽၵ်းသင်ၵေႃႈ ၵိၼ်လႆႈ၊ မၼ်းဢမ်ႇမီးယႃဝိူဝ်ႇ ဢၼ်ပိူၼ်ႈသိတ်ႇမူင်ႈသိတ်ႇမႅင်းၼၼ်ႉ မၼ်းဢမ်ႇမီး။ ပေႃးယူႇမိူင်းထႆးၼႆႉ ပိူၼ်ႈသိတ်ႇၵူႈမဵဝ်းၶႃႈ။ ၽၵ်းၵီႈၵေႃႈသိတ်ႇ ၵႃႈပဵၼ်ၽၵ်းဢၼ်ႁဝ်းၵိၼ်ၼၼ်ႉၼႃႇ၊ ၽၵ်းၵၢတ်ႇမွၵ်ႇ ၽၵ်းၵၢတ်ႇလုင်း ၵူႈမဵဝ်းဢႃႉ။ ၽၵ်းဢၼ်ပိူၼ်ႈၽုၵ်ႇၼႆႉ ပိူၼ်ႈၵေႃႈသိတ်ႇဢီႈယႃ ႁႄႉၵင်ႈမူင်ႈမႅင်းၼၼ်ႉ။ ၵေႃႈပဵၼ်ယေႃးၵႃႇ လႆႈမႃးၸွမ်းသၽႃႇဝ လွင်ႈၵိၼ်တၢင်းယမ်ႉ။ ဢၼ်ၼႆႉၵေႃႈ လႆႈသတိ။ ႁဝ်းၵိၼ်ၼိူဝ်ႉမူၼႆႉၵေႃႈ လႆႈသတိဢႃႉ။ ၼိူဝ်ႉမူၼႆႉၵေႃႈ ပိူၼ်ႈသႂ်ႇယႃ ပိူၼ်ႈသႂ်ႇယႃႁႂ်ႈပီး ပိူၼ်ႈသႂ်ႇယႃႁႂ်ႈယႂ်ႇဝႆး။ ႁဝ်းၵေႃႈ ၵူၼ်းႁဝ်းၵေႃႈ လႆႈၵိၼ်ဢႃႉ၊ ပေႃးၵိၼ်ႁဝ်းၵေႃႈပီး ၼႃႇ။ ယဝ်ႉၵေႃႈ မူၼႆႉ ပိူၼ်ႈသႂ်ႇယႃ ႁႂ်ႈၼိူဝ်ႉလႅင် ၼႃႇ၊ ၵူၼ်းႁဝ်းၵိၼ်ၵေႃႈ ၼိူဝ်ႉလႅင်။ မၼ်းပဵၼ်ယႃဝိူဝ်ႇ ႁဵတ်းႁႂ်ႈၵူၼ်းႁဝ်းပဵၼ်ယေႃးၵႃႇၵိၼ်ႇသႃႇ ၼႃႇ၊ ယဝ်ႉၵေႃႈ ပဵၼ်ယေႃးၵႃႇလၢႆမဵဝ်းလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႆႉၵေႃႈ ပိူၼ်ႈႁွင်ႉယေႃးၵႃႇ မႃးၸွမ်းသၽႃႇဝမိူၼ်ၵၼ်ၼႃႇ။ ႁဝ်းၵိၼ်ၶဝ်ႈၵႂႃႇလႄႈ ႁဝ်းၺႃးယေႃးၵႃႇ ႁဝ်းပဵၼ်ယေႃးၵႃႇ ၼႆႉႁွင်ႉယေႃးၵႃႇ မႃးၸွမ်းသၽႃႇဝမဵဝ်းၼိုင်ႈ။ ၵမ်းၼႆႉ မၢႆၽူင်းဢၼ်ႁဝ်းၶႃႈၸႂ်ႉၼႆႉၵေႃႈ သမ်ႉပဵၼ်ဝႃႈ မီးယေႃးၵႃႇမိူၼ်ၵၼ်ၼႃႇ ၼႃႇ။ ပေႃးႁဝ်းႁူႉ ႁဝ်းၵေႃႈဝႄႈ ၼႃႇ၊ ပေႃးႁဝ်းႁူႉ ႁဝ်းၵေႃႈဝႄႈ။ ယေႃးၵႃႇဢၼ်မႃးၸွမ်းမၢႆၽူင်းၼႆႉသမ်ႉ ႁဝ်းပိၵ်ႉၽတ်ႉလူမ်းၼႆႉၵေႃႈ သဵင်ႁႅင်း။ ၵမ်းၼႆႉ မၢႆၽူင်းၼႆႉ သမ်ႉလႆႈယေႃးၵႃႇၸိူင်ႉႁိုဝ်ၼႆ ႁဝ်းၶႃႈတေဢၢၼ်ႇၼႄ ပေႃႈမႄႈပီႈၼွင်ႉၶဝ် ဝႃႈမၢႆၽူင်းမီးယေႃးၵႃႇၸိူင်ႉႁိုဝ်ၶႃႈလႃႇၼေႃႈ။ ပေႃးဝႃႈ ၸႂ်ႉမၢႆၽူင်းဢၼ်လီတႄႉ လွတ်ႈၽေး၊ ပေႃးဝႃႈ ၸႂ်ႉမၢႆၽူင်းဢၼ်တီႈဢမ်ႇလီၼႆၵေႃႈ ပဵၼ်ၽေးမိူၼ်ၵၼ်ၼႃႇ။ ႁဝ်းၶႃႈတေမႃးတူၺ်း 0 ၶႃႈ၊ 0 0 ၶႃႈ၊ 0 သွင်တူဝ် ၸပ်းၵၼ်ၶႃႈၼေႃႈ၊ ပဵၼ်ယေႃးၵႃႇၼႂ်းၵွၵ်းႁူဝ်။ ပဵၼ်ယေႃးၵႃႇၼႂ်းၵွၵ်းႁူဝ် လႄႈ ပဵၼ်ယေႃးၵႃႇတီႈႁူဝ်ၸႂ်၊ ပဵၼ်ယေႃးၵႃႇၼႂ်းတွင်ႉ၊ ပဵၼ်ယေႃးၵႃႇဢသႃႇဢမ်ႇၵေႇ၊ ပဵၼ်ၸွမ်းလမ်းသႆႈ ဢမ်ႇၼၼ်ၵေႃႈ ၼႂ်းထူင်ၶဝ်ႈ ၼႂ်းႁူင်းၶဝ်ႈၶႃႈ။ ပဵၼ်ယေႃးၵႃႇ လွင်ႈတေပဵၼ်မႃး တၢင်းပဵၼ်ၸဵပ်းပဵၼ်ယဵၼ်း လွင်ႈၸဵပ်းလွင်ႈသႅပ်ႇ လွင်ႈပဵၼ်မႃးယေႃးၵႃႇ ၵူႈမဵဝ်းမဵဝ်းၼၼ်ႉ မႃးၸွမ်း 0 သွင်တူဝ် ၸပ်းၵၼ်ၶႃႈၼေႃႈ။ ဢၼ်ၼႆႉပဵၼ်ယေႃးၵႃႇၼႂ်းႁူဝ် ၼႂ်းဢွၵ်းဢေႃ ၼႂ်းလမ်းသႆႈ ၼႂ်းတွင်ႉ ၼႂ်းႁူဝ်ၸႂ် ၸိူင်ႉၼႆၶႃႈ။ ၵမ်းၼႆႉ ပေႃးဝႃႈ 01 ဢမ်ႇၼၼ်ၵေႃႈ 10 ဢၼ်ၼႆႉၵေႃႈ ပဵၼ်ယေႃးၵႃႇ သၢႆတႃမူဝ်း ႁူဝ်ၶႆႇၽၢႆႇလဵဝ် လႄႈ ႁူဝ်ၸႂ် ႁူဝ်ပၼ်ႇႁူဝ်မဝ်း လုပ်ႇသၼ်လင်ၶိုၼ်ႈ ဢဵၼ်ၶဵင်ႈ ၵူတ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ၼွၼ်းဢမ်ႇလပ်းၼႆၶႃႈ။ 01 ၼႃႇ၊ 01 ဢမ်ႇၼၼ်ၵေႃႈ 10 ၶႃႈၼေႃႈ။ ၵမ်းၼႆႉ 02 ဢမ်ႇၼၼ်ၵေႃႈ 20 ပဵၼ်ယေႃးၵႃႇ ၼမ်ႉတႃဢွၵ်ႇငၢႆႈ ၼမ်ႉတႃလႆငၢႆႈ ဢမ်ႇၼၼ်ၵေႃႈ ၶီႈမုၵ်ႈသႂ်ၼႆႉ လႆတႃႇသေႇ ဢမ်ႇယုတ်းၶႃႈ၊ မၼ်းၵိုတ်း ၶီႈမုၵ်ႈသႂ်ဢွၵ်ႇတႃႇသေႇ။ ယဝ်ႉၵေႃႈ 02 20 ၼႆႉ မီးလုၵ်ႈယၢပ်ႇ၊ ၵူၼ်းၸၢႆးၵေႃႈ ၸိူဝ်ႉၶိူဝ်းသုတ်း၊ မႄႈယိင်းၵေႃႈ ၸိူဝ်ႉၶိူဝ်းသုတ်းမိူၼ်ၵၼ်ၼႃႇ။ မၼ်းလႃႈလီႈမီးလုၵ်ႈၶႃႈ၊ မီးၵေႃႈယၢပ်ႇ၊ မၢင်ပွၵ်ႈၵေႃႈ တွင်ႉလႆႈလိူၼ်သွင်လိူၼ်ၵေႃႈ တူၵ်းပႅတ်ႈ လုတ်ႈပႅတ်ႈ တူၵ်းငၢႆႈၶႃႈ 02 20။ ဢမ်ႇၼၼ်ၵေႃႈ ပေႃးပဵၼ်ၵူၼ်းယိင်းၵေႃႈ မူၼ်ႉလုၵ်ႈလူင်းတႅမ်ႇၶႃႈ၊ မူၼ်ႉလုၵ်ႈ ႁၢင်ႈလုၵ်ႈတူၵ်းတႅမ်ႇ ၵေႃႈတႃႇတေတွင်ႉဢမ်ႇငၢႆႈၶႃႈ။ ယူႇၸွမ်းၵၼ်ၵႃႈႁိုဝ်ၵေႃႈ ဢမ်ႇတွင်ႉၶႃႈ။ ၽူႈယိင်းၵေႃႈဢမ်ႇမီးလုၵ်ႈ ၽူႈၸၢႆးၵေႃႈဢမ်ႇမီးလုၵ်ႈလႆႈၶႃႈ၊ ပေႃးဝႃႈၸႂ်ႉ 02 20 ၶႃႈၼေႃႈ။ ပေႃးပဵၼ်ၵူၼ်းယိင်းတႄႉ တေလႆႈတၢင်းပဵၼ်လွင်ႈၸဵပ်းတွင်ႉၼွႆႉ လႄႈ ၸဵပ်းတွင်ႉၼွႆႉသေဢမ်ႇၵႃး ၵႆႉၵႆႉပဵၼ်တီႈယေႃးၵႃႇႁူဝ်လိူၼ်။ ပေႃးဝႃႈႁူဝ်လိူၼ်တေမႃးၼႆၵေႃႈ ၸဵပ်း 3 ဝၼ်း ၼင်ႇၵႆမႃး ၸဵပ်းၸဵပ်း ၸဵပ်းၸဵပ်း လိမ်ႇလိမ်ႇၼႃႇ ပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈဝႃႈ မၼ်းပၼ်တုၵ်ႉၶၵူၼ်းႁဝ်းၼမ်ၼႃႇလႄႈ 02 20 ယႃႇပေၸႂ်ႉၶႃႈၼေႃႈ။ ၵမ်းၼႆႉမႃးတူၺ်း 03 30 ၶႃႈ။ ပဵၼ်ယေႃးၵႃႇၼႂ်းတႃၶႃႈ၊ ပဵၼ်ယေႃးၵႃႇၼႂ်းတႃ၊ ပဵၼ်ယေႃးၵႃႇတီႈတႃ ၸၢင်ႈပဵၼ်တႃလႅင် တႃၸဵပ်း တႃၶူမ်း တႃတေႃႈ တႃမူဝ်း တႃၽၢင်း ၸိူဝ်းၼႆႉၶႃႈ။ ယဝ်ႉၵေႃႈ မီးပၼ်ႁႃတၢင်းသၢႆတႃ လႄႈ ၵႆႉၸဵပ်းႁူဝ် ႁူဝ်ၸဵပ်း ႁူဝ်ၶႆႈ ႁူဝ်ၶိုၼ်ႈ ႁူဝ်မဝ်း ႁူဝ်ၸဵပ်းၽၢႆႇလဵဝ် ၵွင်ႇၵေႃႈၼၵ်း ႁူဝ်တႃၶိုၼ်ႈ ၼႃႈၽၢၵ်ႇၶိုၼ်ႈၸိုၵ်းၸိုၵ်း ၵၢမ်ႇၼိူဝ်ႉ သဵၼ်ႈဢဵၼ် ၸိူဝ်းၼႆႉၵေႃႈ တေၸဵပ်း လုပ်ႇၵပ်းလုပ်ႇတေႃႇၵေႃႈ တေမီးလွင်ႈၸဵပ်းသႅပ်ႇငၢႆႈ။ ယဝ်ႉၵေႃႈ ပဵၼ်ယေႃးၵႃႇ ၶီႈမုၵ်ႈလႆ လႆတႃႇသေႇ မၼ်းၵိုတ်းၶႃႈ ၶီႈမုၵ်ႈၼမ်။ ယဝ်ႉၵေႃႈ ပဵၼ်ၵူၼ်းမီးလူမ်းယွင်ႇၼႃႇ ပဵၼ်ၵူၼ်းမီးလူမ်းယွင်ႇ 03 30 ၼႆႉ ပဵၼ်ၵူၼ်း ပဵၼ်ၵူၼ်းယွင်ႇ မၼ်းၸင်ႇဝႃႈ ႁူဝ်ၸႂ်တူင်ႇၼုၵ်ႈၼႃႇ ၵႂၢမ်းတႆးပိူၼ်ႈႁွင်ႉ ႁူဝ်ၸႂ်တူင်ႇၼုၵ်ႈ ႁူဝ်ၸႂ်ၵီႈ မီးလူမ်းယွင်ႇၼႃႇ။ ၵမ်းၼႆႉမႃးတူၺ်း 0440 ၶႃႈ ပေႃႈမႄႈပီႈၼွင်ႉၶဝ် 0440 ပဵၼ်ယေႃးၵႃႇၼႂ်းသူပ်း ၼႂ်းၶေႃး ၸွမ်းၵူင်ၶေႃး လႄႈ ယေႃးၵႃႇၼႂ်းတွင်ႉၼႂ်းသႆႈ ဢမ်ႇၼၼ်ၵေႃႈ ပဵၼ်ႁူင်းၶဝ်ႈၸဵပ်းၼႃႇ ႁူင်းၶဝ်ႈၸဵပ်း ထူင်ၶဝ်ႈၸဵပ်း ၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးပဵၼ်သုၼ်ၼႆတႄႉ သုၼ်သင်ၵေႃႈယဝ်ႉ မၼ်းတိုၼ်းလီသေမဵဝ်း။ ၵူၺ်းၵႃႈ ႁႂ်ႈပေႃႈမႄႈပီႈၼွင်ႉၶဝ်ႁူႉဝႆႉၼႃႇ ပေႃးၵႂႃႇသိုဝ်ႉမၢႆၽူင်း သိုဝ်ႉတီႈ ႁႂ်ႈမီးသုၼ်တူဝ်လဵဝ်ၵူၺ်းၼႃႇ ႁႂ်ႈမီးသုၼ်တူဝ်လဵဝ်ၵူၺ်း။ ပေႃးဝႃႈသုၼ်ၼႆႉၼႆႉ ၼိုင်ႈၵေႃႉၼိုင်ႈတူဝ်ၼႆႉ မီးယူႇတီႈလဵဝ် 08 09 06 ၼႆႉ မၼ်းမီးယူႇဢႃႉ တႄႉၼၼ်ႉၼႃႇ။ ၵူၺ်းၵႃႈ ႁႂ်ႈမီးတူဝ်လဵဝ်ၵူၺ်းၶႃႈၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်း သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ ပေႃးဢမ်ႇမီးသုၼ်ၼိုင်ႈၶႅၼ်းလီဢႃႉ လွင်ႈႁႃလႆႈ ပေႃးႁႃလႆႈၵေႃႈ မီးသုၼ်ၶႅၼ်းလီဢႃႉ။ မႂ်ႇသုင်ၶႃႈ။ ၶႃႈတူၺ်းၼႂ်းၽဵတ်ႉ ၼႂ်းၼၼ်ႉၼႃႇ ၶႃႈ ၼႂ်းၾဵတ်ႉပုၵ်ႉ ၶႃႈဢမ်ႇမေႃဢဝ်ၶိုၼ်ႈမိုဝ်းၼႆႉ။ ဢေႃႈ ဢၼ်တီႈမိုဝ်းၶွင်ၶႃႈၼၢင်းၼု ပဵၼ် 098 751 695 ဢေႃႈ။ 695။ ဢေႃႈ။ မိူဝ်ႈၼႆႉၶႃႈ ၶႂ်ႈတူၺ်း။ ၸုတ်ႈတူၺ်းၵမ်းႁႃႉ။ ၼမ်ႉမိုဝ်းၼွင်ႉၶႃႈ။ ၶႃႈၵေႃႈ မီးၸႂ်ၶႃႈ မႃးသႂ်ႇၵူႈတီႈၵေႃႈ ၶႃႈၵေႃႈ ယဵၼ်သႂ်ႇမႃး။ သုၼ်ၼင်ႇၵေႃႈ တႅမ်ႈမႃးႁႃႉ။ ၶမ်းၸိင်ႇၼႆႉ။ 098 098 77 33 976။ ဢၼ်ၼႆႉ ဢမ်ႇလီၶႃႈ။ ဢမ်ႇလီၶႃႈ။ ဢၼ်ၼႆႉ ၼႆႉ 7337 ၼႆႉ ၸၢင်ႈၺႃးၵႃးၽႃႇ လူတ်ႉၽႃႇ။ ပေႃးၵႂႃႇၶွင်မၢင်ပွၵ်ႈ ၺႃးလူတ်ႉၸူၼ်း လူတ်ႉတမ်ၼေႃႈ ယႃႇပေၸႂ်ႉၼႃႇ။ လႄႈၵေႃႈ 7667 ၼႆႉ ၽူဝ်မေးပႅတ်ႈၵၼ် ၽၢတ်ႇၵၼ် ဢမ်ႇတၼ်းတၢႆၵေႃႈတၢႆ ၸိူင်ႉၼႆၶႃႈ။ ဢမ်ႇတၼ်းၽၢတ်ႇၵေႃႈၽၢတ်ႇ ၸိူင်ႉၼႆလႄႈ ပဵၼ်ၵေႃႈပဵၼ်ႁႅင်းၼႃႇ။ လႅၵ်ႈမႂ်ႇၶႃႈ။ လႅၵ်ႈမႂ်ႇၶႃႈ။ 098 0907516695 ဢၼ်ၼႆႉလီဢေႃႈ။ ဢၼ်ၼႆႉလီဢေႃႈ လီဢေႃႈ ဢၼ်ၼႆႉလီဢေႃႈၶႃႈ။ ၶႃႈ လႆႈဢႃႇၸႃႇ လႆႈၶႅမ်ႉၶႃႈ ၶဝ်ၶိတ်ႉဝႃႈၸိူင်ႉၼႆၼေႃႈ။ ၶႅမ်ႉဢဝ်ၼႆႉ ၶႅမ်ႉဢဝ်။ ဢေႃႈ ၶႃႈၵေႃႈၶိတ်ႉဝႃႈၼႃႇ ၶွင်ၶႃႈ ၶႃႈၼႆႉ ၼွင်ႉၶႃႈၼႆႉ တေဢမ်ႇလႆႈၼေႃႈ။ ဢေႃႈ ဢမ်ႇလႆႈၶႃႈ ၼၼ်ႉလႆႈလူဝ်ႇလႅၵ်ႈဢႃႈ။ ၶႃႈဝႃႈ မီးပေႃးၶႃႈၵေႃႈဝႃႈ တေပဝ်ႇၶႃႈ ၸႂ်ၶႃႈၼႃႇ ၶႃႈဝႃႈၼႆဢႃႈ။ ဢေႃႈၶႃႈ ၶေႃထူတ်ႈ။ ၼႆႉ ပဵၼ်ၶတိင်ႇ။ ၶႃႈ ၶႃႈမႃးတၢင်းၼႆႉ တႃႇသေႇဢေႃႈ။ ဢေႃႈ။ ဢေႃႈ ဢေႃႈၶႃႈ။ ဢဝ်ၼွင်ႉၶႃႈလႆႈ လူဝ်ႇပဵၼ်ႇၼၼ်ႉၼေႃႈ။ လူဝ်ႇပဵၼ်ႇဢႃႈ ၵေႃႈပဵၼ်ႇၼႆၼႃႇ။ ဢေႃႈ မၼ်းပီ 7 ပီယၢင်ႇၶႃႈၵေႃႈ။ 76 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ။ ၶႃႈ ၶႅမ်ႉၼေႃႈ။ ၶႅမ်ႉဢေႃႈၶႃႈ။ ဢေႃႈ ပေႃးၶႂ်ႈမႃးသိုဝ်ႉၵၼ်ၼႆၵေႃႈ ၶၢႆယူႇၵၼ်ၼႆၵေႃႈ ၼိုင်ႈဢၼ် 1,500။ ပိူဝ်ႇၶႃႈ။ ပိူဝ်ႇ ၼိုင်ႈပိူဝ်ႇၼႆႉ 1,500။ ၶႃႈ ၵိၼ်ၶဝ်ႈၶႃႈၼႆႉၼႃႇ။ ၵိၼ်ယဝ်ႉၶႃႈ။ ၼႆႉတိုၵ်ႉထၢႆႇပၼ်ပေႃႈမႄႈပီႈၼွင်ႉတူၺ်းၼႃႇ။ ဢေႃႈ တိုၵ်ႉထၢႆႇ ၼၼ်ႉၵေႃႈထၢႆႇလၢတ်ႈတေႃႇၵၼ်ၼႃႇ။ ဢေႃႈၶႃႈ။ ၶႂ်ႈၶွပ်ႈၵၼ်ၶႃႈ။ ၼႆႉတိုၵ်ႉဢၢၼ်ႇပႆႇယဝ်ႉ တိုၵ်ႉယဝ်ႉထိုင်တူဝ်ႁႃႈလႄႈ။ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ ၶႃႈ ၶႃႈ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ် မိူဝ်ႈၵႆႈဢၢၼ်ႇထိုင် 04 ၶႃႈ။ ၵမ်းၼႆႉတေပဵၼ် 05 ၶႃႈ။ 05 ဢမ်ႇၼၼ်ၵေႃႈ 50 ၶႃႈၼေႃႈ။ 05 ဢမ်ႇၼၼ်ၵေႃႈ 50 ၵေႃႈ ပဵၼ်ယဵဝ်ႈၸဵမ်း ယဵဝ်ႈဝၢၼ် ပဵၼ်လိူတ်ႈၸၢင် ပဵၼ်တႂ် ပဵၼ် ပဵၼ်ယေႃးၵႃႇႁူဝ်ၸႂ် ၵၢမ်ႇၼိူဝ်ႉၸဵပ်း ပဵၼ်တၢင်းပဵၼ် မၢင်မဵဝ်းၵေႃႈ ဢမ်ႇႁူႉလွင်ႈ ဢမ်ႇႁူႉတၢင်း ၸိူင်ႉၼႆၶႃႈ။ သုၼ်ႁႃႈၼႆႉ ႁႃလွင်ႈတၢင်းမၼ်းဢမ်ႇႁၼ် ၵႂႃႇထၢမ်သြႃႇဝုၼ်ႇၶဝ် ၸႅတ်ႈတူၺ်း ၵူတ်ႇတူၺ်း ထတ်းတူၺ်း ၵေႃႈ ဢမ်ႇႁူႉၶႃႈ။ သုၼ်ႁႃႈၼႆႉ ဢမ်ႇႁူႉဝႃႈ ယေႃးၵႃႇမႃးၸွမ်းၸိူင်ႉႁိုဝ် ၵွပ်ႈသင်လႆႈပဵၼ်ၼႆၵေႃႈ ဢမ်ႇႁူႉလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈပေႃႈမႄႈပီႈၼွင်ႉၶဝ်ဝႄႈၼႃႇ။ သင်ဝႃႈမီးသုၼ်ၼႆ ႁႂ်ႈဝႄႈတိၵ်းတိၵ်းဢႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆ ယႃႇႁႂ်ႈမီးသုၼ်ၼႃႇ။ ၵမ်းၼႆႉမႃးတေႃႇၵႂႃႇတီႈ 06 ၶႃႈ။ 06 ၼႆႉ မီးလွင်ႈၸဵပ်းၼႂ်းသႆႈၼႃႇ၊ ၸဵပ်းၼႂ်းသႆႈ ၸၢင်ႈပဵၼ်ၼိူဝ်ႉငွၵ်ႈ ဢမ်ႇၼၼ်ၵေႃႈ တွမ်ႇလုၵ်ႈမၢၵ်ႇၼႃႇ၊ တွမ်ႇလုၵ်ႈမၢၵ်ႇယႂ်ႇ။ ၵႂၢမ်းတႆးပိူၼ်ႈႁွင်ႉဝႃႈ ၶႆႇႁၢမ်ဢုၵ်ႉသႃႉ ၶႆႇႁၢမ်ၸဵပ်း ၸိူင်ႉၼႆ။ ယဝ်ႉၵေႃႈ ပဵၼ်ၵူၼ်း မႆႈၼႃႇၵေႃႈဢမ်ႇလႆႈ၊ ၵတ်းၼႃႇၵေႃႈဢမ်ႇလႆႈ၊ ဢမ်ႇပေႃးၶၢမ်ႇ ပိူၼ်ႈႁွင်ႉဝႃႈ ၽၢႆႇယူႇလီ ဢမ်ႇၶႅင် ဢမ်ႇၵႅၼ်ႇၶႅင်၊ ပဵၼ်ၵူၼ်းသႃႇယေႃႉၼႃႇ၊ ပဵၼ်ၵူၼ်းသႃႇယေႃႉ။ 06 ၼႆႉ ဢမ်ႇလီၶႃႈ။ 06 ၼႆႉ ၸၢင်ႈႁဵတ်းႁႂ်ႈ ၸိူဝ်ႉၽၼ်း တႃႇတေၽႄႈၵႂႃႇတၢင်းၼႃႈၵေႃႈ ယၢပ်ႇၶႃႈ။ ပေႃးဝႃႈ တႄႇၼႃႈႁိူၼ်းၼႆၵေႃႈ တႃႇတေမီးလုၵ်ႈၵေႃႈယၢပ်ႇ၊ ပေႃးမီးမႃးၵေႃႈ ဢမ်ႇၶႅင်ႁႅင်းၶႃႈ။ လုၵ်ႈဢွၼ်ႇၼႆႉ ဢမ်ႇၵႅၼ်ႇၶႅင်ၶႃႈ။ လုၵ်ႈဢွၼ်ႇပဵၼ်ၵူၼ်း ၵူၼ်းထႆးၼႆႉ ၶဝ်ႁွင်ႉဝႃႈ ၽတ်ႉထၼႃႇၵၢၼ်ၼွႆႉၼႆၶႃႈၼႆႉ၊ ၽတ်ႉထၼႃႇၵၢၼ်ၼွႆႉ။ 06 ၼႆႉ ပေႃးမီးလုၵ်ႈမႃးၼႆႉ လုၵ်ႈၶဝ်တေဢမ်ႇၵႅၼ်ႇၶႅင် ဢမ်ႇလၵ်းလႅမ် ဢမ်ႇလႅတ်းဢမ်ႇသႅဝ်း ဢမ်ႇလီႁေမဵဝ်းၶႃႈၼေႃႈ။ ၵေႃႈ ပေႃႈမႄႈတေလႆႈလဵင်ႉလူလုမ်းလႃးၵႂႃႇ ယၢပ်ႇႁိူဝ်ႉၶၼ်ၸႂ် ၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ဝႄႈလၢတ်ႈလႆႈတႄႉ လူဝ်ႇလႆႈဝႄႈၶႃႈၼႃႇ၊ လူဝ်ႇလႆႈဝႄႈၶႃႈ။ မၼ်းတေမီး ယေႃးၵႃႇၸွမ်းသႆႈ ဢမ်ႇၼၼ်ၵေႃႈ ၼိူဝ်ႉငွၵ်ႈ ဢမ်ႇၼၼ်ၵေႃႈ ၶႆႇႁၢမ်ယႂ်ႇ ဢမ်ႇၼၼ်ၵေႃႈ လႅတ်ႇၼႃႇၵေႃႈ လႅတ်ႇမႆႈၵေႃႈဢမ်ႇၶၢမ်ႇ ၽူၼ်မႃးၵေႃႈဢမ်ႇၶၢမ်ႇ ပဵၼ်ယေႃးၵႃႇလိူတ်ႈၸၢင် ဢမ်ႇၼၼ်ၵေႃႈ ပဵၼ်ၸဵပ်းပဵၼ်သႅပ်ႇ ၼႂ်းၵူင်ၶေႃး တႃႇတေမီးလုၵ်ႈမီးလၢင်း သိုပ်ႇၵႂႃႇတၢင်းၼႃႈၵေႃႈယၢပ်ႇ ဢမ်ႇၼၼ်ၵေႃႈ ပဵၼ်ယေႃးၵႃႇ ယဵဝ်ႈဝၢၼ်ယဵဝ်ႈၸဵမ်း လႄႈ ၸိူဝ်ႉၽၼ်းဢမ်ႇၵႅၼ်ႇၶႅင်ၼႆၶႃႈ။ ၵမ်းၼႆႉ မႃးထိုင်တီႈ 0770 ၶႃႈ။ 0770 ၼႆႉ ပဵၼ်ယေႃးၵႃႇတၢႆၽၢၵ်ႇ ပဵၼ်ႁူဝ်ၶဝ်ႇၸဵပ်း ဢႅဝ်ၸဵပ်းဢႅဝ်ငၢင်ႇ ၶႃၸဵပ်းၶႃၶိုၼ်ႈ ပဵၼ်လုပ်ႇၸဵပ်း ပဵၼ်ဢဵၼ်ၸဵပ်းၼႃႇ ပိူၼ်ႈဝႃႈ လုပ်ႇသွၼ်ႉသဵၼ်ႈၼႆၶႃႈ။ ပဵၼ်လုပ်ႇသွၼ်ႉသဵၼ်ႈ မၼ်းပႆလႆႈၶႃႈ။ ပေႃးပဵၼ်လုပ်ႇၵႂႃႇသွၼ်ႉတင်းသဵၼ်ႈၼႆႉ သဵၼ်ႈဢဵၼ်တင်းလုပ်ႇၼႆႉ ၵႂႃႇသွၼ်ႉၵၼ် ၸပ်းၵၼ်ၼႆႉ မၼ်းပႆလႆႈၼႃႇ။ ယဝ်ႉၵေႃႈ ပဵၼ်ၵူၼ်းတီႈတိုမ်ၼႃႇ ဝူၼ်ႉသင်ၵေႃႈဢမ်ႇပွင်ႇ ၸဵၼ်ႇၸႃႇသင်ၵေႃႈ ဢမ်ႇပၢင်ႇဢမ်ႇလႅင်းၶႃႈ။ ပဵၼ်တၢႆၽၢၵ်ႇ ပဵၼ်ၶိုၼ်ႈပဵၼ်ၶႅင် ပဵၼ်သဵၼ်ႈလိူတ်ႈၼႂ်းသမွင်တႅၵ်ႇ ပဵၼ်ယေႃးၵႃႇ ၼႂ်းဢွၵ်းဢေႃ ၼႂ်းပၢႆးဝူၼ်ႉ ၼႂ်းဢွၵ်းဢေႃ ပဵၼ်ယေႃးၵႃႇၼႂ်းဢွၵ်းဢေႃ ပဵၼ်ယေႃးၵႃႇၵိၼ်ႇသႃႇ ၸွမ်းလုပ်ႇ လႄႈၵေႃႈ ပဵၼ်ၵူၼ်းတီႈ ဢမ်ႇၸိုၼ်ႈဢမ်ႇပၢင်ႇ ပဵၼ်ၵူၼ်းငဝ်ၸုၼ်းၸုၼ်းၼႃႇ ငဝ်ၸုၼ်းၸုၼ်း ပဵၼ်ၵူၼ်းဝူၼ်ႉၼမ် ႁူဝ်ၵူမ်ႈ ပဵၼ်ၵူၼ်း ဢမ်ႇတၵ်ႉသဵင်တၵ်ႉပၢၵ်ႇ ပိူၼ်ႈထၢမ်သင်ၵေႃႈဢမ်ႇတွပ်ႇ ငဝ်ၸုၼ်းၸုၼ်းယူႇတႃႇသေႇ ၼႆယဝ်ႉ။ မၼ်းလီၶႃႈ 07 ၼႆႉ ၶႅၼ်းႁၢႆႉၼႃႇၼေႃႈ။ ၼႆႉၵေႃႈ လူဝ်ႇလႆႈဝႄႈႁေၶႃႈၼေႃႈ။ ၵမ်းၼႆႉ မႃးထိုင် 08၊ 08 ဢၼ်ၼၼ်ႉၵေႃႈ 80 ၶႃႈ။ ဢၼ်ၼႆႉ ၸၢင်ႈပဵၼ် ယေႃးၵႃႇၵိၼ်သႃႇ ယေႃးၵႃႇၼိူဝ်ႉငွၵ်ႈ ယေႃးၵႃႇတပ်း လႄႈ ဝူၼ်ႉၼမ် ၸၢင်ႈပဵၼ်ၵူၼ်းယွင်ႇ ၸႂ်ၼႆႉ မၼ်းပၵတိၶႃႈ မၼ်းမိူၼ်ၵဝ်ႇၶႃႈ ၸႂ်မၼ်းမိူၼ်ၵဝ်ႇ ႁူဝ်ၸႂ်တူင်ႇၼုၵ်ႉ ဢမ်ႇၼၼ်ၵေႃႈ ၶႂ်ႈၵိၼ်လဝ်ႈတိၵ်းတိၵ်းၼႃႇ ပဵၼ်ၵူၼ်းတီႈ ၽႂ်လၢတ်ႈၵေႃႈဢမ်ႇထွမ်ႇ ၽႂ်ႁၢမ်ႈၵေႃႈဢမ်ႇလႆႈ ၽႂ်သီးၵေႃႈဢမ်ႇလႆႈ ၶႂ်ႈၵိၼ်တိၵ်းတိၵ်းၼႃႇ လွင်ႈလဝ်ႈၼၼ်ႉ။ ဢၼ်ၼႆႉၵေႃႈ ပဵၼ်ယွၼ်ႉ 08 ဢမ်ႇၼၼ်ၵေႃႈ 80။ ၵူၺ်းၵႃႈ လွင်ႈယုမ်ႇယမ်သလႃႇ လွင်ႈယုမ်ႇယမ်သႃႇသၼႃႇ လွင်ႈယုမ်ႇယမ်ပိင်ႇၺႃႇလေႃးၵ ဢမ်ႇဝႃႈၵၢၼ်သင် ဢမ်ႇဝႃႈတူၺ်းလၢႆးမိုဝ်း ဢမ်ႇဝႃႈတူၺ်းၽႆႉ ဢမ်ႇဝႃႈတူၺ်းပေႇတၢင်ႇ ဢမ်ႇဝႃႈတူၺ်းမၢႆၽူင်း ဢမ်ႇဝႃႈၵႂႃႇႁဵတ်းသင်ၵေႃႈယဝ်ႉ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈၸဝ်ႈ လူဝ်ႇလႆႈမီး ၺၢၼ်ႇပိင်ႇၺႃႇ သတိပိင်ႇၺႃႇ ၵူႈၵေႃႉၵူႈၸဝ်ႈ ထွမ်ႇဢဝ်တၢင်းႁူႉ ႁႂ်ႈမီးသတိပိင်ႇၺႃႇ မေႃထတ်းသၢင် ႁႂ်ႈပဵၼ်ၵူၼ်းလၵ်းလႅမ် မီးသတိပိင်ႇၺႃႇ။ လွင်ႈတၢင်းယုမ်ႇယမ် ၵူႈမဵဝ်းၵူႈမဵဝ်းၼႆႉ မၼ်းဢိင်ၼိူဝ်ၵူၼ်းၵေႃႉလႂ်ၵေႃႉၼၼ်ႉ ၶဝ်ယုမ်ႇယမ် လႄႈ ၶဝ်လၢတ်ႈ။ ၵူၼ်းႁဝ်းၵူႈၵေႃႉ မီးပၢႆးဝူၼ်ႉ မီးဢွၵ်းဢေႃ မီးသတိဝီႇရိယ မီးသတိပိင်ႇၺႃႇ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈလႆႈယိၼ်းသင် မိူဝ်ႈပိူၼ်ႈဢုပ်ႇသင် မိူဝ်ႈႁဝ်းႁၼ်သင် ႁဝ်းၵေႃႈလူဝ်ႇမီးသတိဝီႇရိယ ႁႂ်ႈမီးသတိပိင်ႇၺႃႇ။ ပေႃးမီးသတိၵေႃႈမီးပိင်ႇၺႃႇ၊ ပေႃးမီးသတိၵေႃႈဢမ်ႇလိုမ်းတူဝ်၊ ပေႃးမီးသတိၵေႃႈမီးလွင်ႈပွင်ႇၸႂ်၊ ပေႃးမီးသတိဝီႇရိယ ပေႃးမီးသတိပိင်ႇၺႃႇ ၸင်ႇၵွႆႈဝႃႈပဵၼ်ၵူၼ်းႁူႉတူဝ် လႄႈ ပိူၼ်ႈဢမ်ႇလွၵ်ႇလႆႈ ဢမ်ႇလႅၼ်လႆႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လူဝ်ႇလႆႈမီးသတိဝီႇရိယ သတိပိင်ႇၺႃႇ။ ဢမ်ႇဝႃႈတေႁဵတ်းသင် ဢမ်ႇဝႃႈတေထွမ်ႇသင် ဢမ်ႇဝႃႈတေၶဝ်ႈၸႂ်လွင်ႈသင် လူဝ်ႇလႆႈမီးတၢင်းထတ်းသၢင် ၼႂ်းတူဝ်ၸဝ်ႈၵဝ်ႇ ၼႂ်းပၢႆးဝူၼ်ႉၸဝ်ႈၵဝ်ႇ ၼႂ်းတၢင်းႁူႉၸဝ်ႈၵဝ်ႇ သတိဝီႇရိယ သတိပိင်ႇၺႃႇ ႁႂ်ႈမီးတႃႇသေႇၶႃႈၼေႃႈ။ ၵမ်းၼႆႉမႃးထိုင်လွင်ႈ လွင်ႈတၢင်း 09 ၶႃႈ။ 09 ၸၢင်ႈမီး လွင်ႈၽေးၵိုင်ႉၵၢင်ႉ ဢၼ်လိုၵ်ႉလပ်ႉ လမ်ႇလွင်ႈတႄႉတႄႉ။ သင်ဝႃႈ 08 ၵႂႃႇတေႃႇၶႃႈ၊ သင်ဝႃႈ 09 ၸႂ်ႉမႃးလႄႈ ပဵၼ်မႃးၼႆ လၢႆးယူတ်းလၢႆးယႃၼၼ်ႉ ငၢႆႈတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ သင်ၽူႈလႂ်ၽႂ်ၸႂ်ႉ 09 ယူႇလႄႈ ပဵၼ်ယေႃးၵႃႇမႃးၼႆၸိုင် ႁႂ်ႈၼင်ႈဝႆႈၽြႃး 1 ၸူဝ်ႈမူင်းတဵမ်တဵမ်၊ ႁႂ်ႈၼင်ႈဝႆႈၽြႃး 1 ၸူဝ်ႈမူင်းတဵမ်တဵမ်၊ ႁႂ်ႈၼင်ႈသမႃႇထိ 1 ၸူဝ်ႈမူင်းတဵမ်တဵမ်။ ပေႃးၼင်ႈသမႃႇထိ တူဝ်ၼိမ် ၸႂ်ၼိမ် တဵမ် 1 ၸူဝ်ႈမူင်းယဝ်ႉ ယၢတ်ႇၼမ်ႉ ဝူၺ်ႇၵုသူဝ်ႇ သူင်ႇမဵတ်ႉတႃႇ။ ပေႃးႁဵတ်းၸိူင်ႉၼႆ ယေႃးၵႃႇဢၼ်ၸဝ်ႈၵဝ်ႇပဵၼ်ၼၼ်ႉ ႁၢႆၵႂႃႇမိူဝ်ႈလႂ်ဢမ်ႇတၼ်းႁူႉ၊ ႁၢႆၵႂႃႇမိူဝ်ႈလႂ်ဢမ်ႇတၼ်းႁူႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 09 မၼ်းမီးတီႈၼႄးသေဢိတ်းၶႃႈ။ 09 ၼႆႉ မီးတီႈၼႄးသေဢိတ်း။ ၵွပ်ႈပိူဝ်ႈဝႃႈ ၵူၺ်းသင်ဝႃႈ ၵူၼ်းၸႂ်ႉမၼ်း လႆႈႁဵတ်းၽိတ်း ဢပျတ်ႈ လွင်ႈလၢတ်ႈၽိတ်း လၢတ်ႈပိူင်ႈ လွင်ႈႁဵတ်းၽိတ်း ႁဵတ်းပိူင်ႈ ဝူၼ်ႉၽိတ်း ဝူၼ်ႉပိူင်ႈ ၵႃႈတီႈသူႇတေႃႇၵွင်း ၽူႈမီးၵၢမ်ႇမီးမုၼ်ၶဝ်ၸဝ်ႈ။ သင်ဝႃႈႁဝ်းလႆႈၽိတ်းပိူင်ႈ ပူၼ်ႉပႅၼ်မႅၼ်ႈၵႂႃႇ သေလွင်ႈသေပိူင်ၵေႃႈ ယွၼ်းၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင် ၶိုၼ်းဝႆႈၽြႃး 1 ၸူဝ်ႈမူင်း ၼင်ႈသမႃႇထိ 1 ၸူဝ်ႈမူင်း ယဝ်ႉ ပေႃးယဝ်ႉၵေႃႈ ပေႃးဝႆႈၽြႃးယဝ်ႉ ၼင်ႈသမႃႇထိယဝ်ႉ ယၢတ်ႇၼမ်ႉ ဝူၺ်ႇၵုသူဝ်ႇ သူင်ႇမဵတ်ႉတႃႇ။ ပေႃးႁဵတ်းၸိူင်ႉၼႆၵေႃႈ ယေႃးၵႃႇဢၼ်သူၸဝ်ႈပဵၼ်ၼၼ်ႉ မၼ်းၵေႃႈႁၢႆၵေႃႉလဵဝ်ၶႃႈ။ လီဢၢမ်းၵျႃႉၼႃႇ လီဢၢမ်းၵျႃႉ။ မိူဝ်ႈၼႆႉမၼ်း 12 မူင်းဢႃႉ ၶႃႈႁဝ်းဢၢၼ်ႇမိူဝ်ႈ 11 မူင်း မၼ်းလႆႈမႃး 1 ၸူဝ်ႈမူင်းဢႃႉ ၶႃႈတေဢၢၼ်ႇၵႃႈၼႆႉၵွၼ်ႇ ၶႃႈၸင်ႇၵွႆႈမႃးသိုပ်ႇဢၢၼ်ႇ လွင်ႈဝႃႈ ပွတ်း 01 02 03 04 05 06 07 08 09 ယဝ်ႉ။ ၵမ်းၼႆႉႁႅမ် 11 12 13 14 15 ၶႃႈ တေပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈၵွႆႈမႃးဢုပ်ႇၼႄ ပေႃႈမႄႈပီႈၼွင်ႉၶဝ် ထႅင်ႈဝၼ်းတၢင်းၼႃႈ။ မိူဝ်ႈၼႆႉမၼ်းတဵမ်ၸူဝ်ႈမူင်းၼိုင်ႈယဝ်ႉၶႃႈ။ ၶႃႈႁဝ်းသြႃႇမိူင်းလီ ဢမ်ႇၼၼ်ၵေႃႈ ႁွင်ႉၶူးမိူင်းလီ ယူႇတီႈၵျွင်းပႃႇပဝ်ႉ ၵဵင်းမႆႇ မိူင်းထႆးၼႃႇ၊ ႁူင်းႁဵၼ်းပႃႇပဝ်ႉ ဝဵင်းၵဵင်းမႆႇ မိူင်းထႆးၼႆၵေႃႈလႆႈ။ တင်းႁူင်းတင်းၵျွင်းပဵၼ်တီႈလဵဝ်ၵၼ်။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ထွမ်ႇယဝ်ႉၼႆၵေႃႈ ၵူတ်းထုၵ်ႇၸႂ် လႄႈၵေႃႈ သျႄး သူင်ႇပၼ်တႆးၵေႃႉၼမ်ၼမ် ႁႂ်ႈပိူၼ်ႈလႆႈႁူႉၼမ်ၼမ် တေလႆႈၵုသူဝ်ႇၶႃႈဢေႃႈ။ ၵေႃႈၸိူင်ႉၼၼ်လႄႈ ၶႃႈႁဝ်းၵေႃႈ ဢၼ်ၼႃႇ ပီႈၼွင်ႉဢၼ်သိုပ်ႇၽူင်းၶဝ်ႈမႃး ဢမ်ႇလႆႈႁပ်ႉ။ ၵေႃႈၵမ်းၼိုင်ႈ ၶႃႈႁဝ်း တူဝ်တၼ်းဢဝ်ၼႆ ၶႃႈၶိုၼ်းထူဝ်းၵႂႃႇၼေႃႈ၊ ၶႃႈတေၶိုၼ်းသိုပ်ႇၽူင်းၵႂႃႇ။ ၵေႃႈမိူဝ်ႈလဵဝ်ၵေႃႈ လႆႈမႃးလၢတ်ႈ လွင်ႈတူဝ်ၼပ်ႉ မၢႆၽူင်း ပၼ်ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉ လွင်ႈဝႃႈ မၢႆၽူင်းၸွင်ႇလီ မၢႆၽူင်းၸွင်ႇလွတ်ႈၽေး မၢႆၽူင်းၸွင်ႇမီးငိုၼ်း ပဵၼ်ၸိူင်ႉႁိုဝ်ၽွင်ႈ တူၺ်းပၼ်ဢိတ်းၼိုင်ႈ ၸိူဝ်းၼၼ်ႉ ဢၼ်တီႈထၢမ်ၶဝ်ႈမႃး တင်းၼမ်တင်းလၢႆ။ ၵေႃႈမိူဝ်ႈၼႆႉၵေႃႈ မႃးလၢတ်ႈပၼ် 01 ထိုင် 09 ၶႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။